ၸင်ႇၵွႆႈသပ်းလႅင်းၼႄၶႃႈ။ 远 ယဝ်ႉၵေႃႈ မိူၼ်သင်ၼင်ႇဝႃႈ 见 တူဝ်ၼႆႉၶႃႈၼေႃႈ။ 见 ယဝ်ႉၵေႃႈ မိူၼ်သင်ၼင်ႇ ႁဝ်းတႅမ်ႈဝႃႈ 停 ၼႆၶႃႈၼေႃႈ 停။ ဢူဝ်ႇၶေႇ တူဝ်ၼႆႉ မၼ်းပဵၼ် 横直直撇 ၸိူင်ႉၼႆၶႃႈၼေႃႈ၊ မၼ်းပဵၼ် 横直直撇 ဢူဝ်ႇၶေႇ ၸိူင်ႉၼႆၶႃႈ။ ဢူဝ်ႇၶေႇ ဢၼ်ၼႆႉ ပိူင်တႅၵ်ႈတူဝ်ယၢင်ႇမၼ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၸိုဝ်ႈမၼ်းၶႃႈ။ တူဝ်လိၵ်ႈဢၼ်သၢႆႉတႂ်ႈ မီးၶွပ်ႇလွမ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းသၢႆႉမိုဝ်း ဢၼ်ၼႆႉတၢင်းသၢႆႉမၼ်း ဢၼ်ၼႆႉပဵၼ်တၢင်းတႂ်ႈမၼ်း မီးၶွပ်ႇလွမ်ႉဝႆႉၼႆ မၢႆထိုင်ဝႃႈ သွင်ဢၼ်ၼႆႉယဝ်ႉၵေႃႈ ပဵၼ်ၶွပ်ႇမၼ်းၶႃႈၼေႃႈ။ ႁႂ်ႈတႅမ်ႈတၢင်းၼႂ်းမၼ်းဢွၼ်တၢင်းၼႆၶႃႈ။ သဵၼ်ႈလီၵေႃႈ ႁႂ်ႈတႅမ်ႈတၢင်းၼႂ်းမၼ်းဢွၼ်တၢင်း တၢင်းၼွၵ်ႈဝႆႉလင်ၼႆၶႃႈၼေႃႈ။ တၢင်းၼႂ်းမၼ်းၵေႃႈ ပဵၼ်သင်ၼင်ႇတူဝ်ၼႆႉမၼ်းယဝ်ႉၶႃႈၼေႃႈ။ သင်ၼႆပဵၼ်တၢင်းၼႂ်းမၼ်းၶႃႈ။ ဢူဝ်ႇၶေႇ သင်ၼႆၶႃႈ။ တူဝ်လိၵ်ႈဢၼ်တၢင်းသၢႆႉ တၢင်းတႂ်ႈ မီးၶွပ်ႇလွမ်ႉဝႆႉၼၼ်ႉ ႁႂ်ႈတႅမ်ႈတၢင်းၼႂ်းမၼ်းဢွၼ်တၢင်းၼႆၶႃႈ။ ဢူဝ်ႇၶေႇ သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢပ်ႇသေၶႃႈ တီႈပွင်ႇမၼ်းၵေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈႁဝ်းၼႆႉ မီးၸိုဝ်ႈဝႃႈ 左下右包围结构的字，先里后外 ၼႆၶႃႈ။ ပိူင်ႈၵၼ်တင်းၶေႃႈထီႉသီႇၼႆႉ ဢိတ်းၼိုင်ႈၵူၺ်းၶႃႈၼေႃႈ။ ပွင်ႇဝႃႈ တူဝ်လိၵ်ႈဢၼ်တၢင်းသၢႆႉ တႂ်ႈ ၶႂႃ မီးၶွပ်ႇလွမ်ႉဝႆႉ တႅမ်ႈၼႂ်းမၼ်းဢွၼ်တၢင်း တၢင်းၼွၵ်ႈဝႆႉလင်ၼႆၶႃႈၼေႃႈ။ ဢူဝ်ႇၶေႇ ၵမ်း ၶူးတႅမ်ႈတူဝ်လိၵ်ႈ တူဝ်ယၢင်ႇတူဝ်လိၵ်ႈမၼ်းသေ ၵမ်းၸင်ႇၵွႆႈသပ်းလႅင်းၼႆၶႃႈၼေႃႈ။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇတႅမ်ႈဝႃႈ 胸 ၼႆၶႃႈၼေႃႈ။ 胸 မီး 撇 ယဝ်ႉၵေႃႈမီး 长点 ၸိူင်ႉၼႆၶႃႈၼေႃႈ။ မီး ၸိူင်ႉၼႆၶႃႈ 胸။ ဢူဝ်ႇၶေႇ 胸 ယဝ်ႉၵေႃႈ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇႁဝ်းတႅမ်ႈဝႃႈ 画 ၼႆၶႃႈၼေႃႈ။ ဢူဝ်ႇၶေႇ 画။ ဢၼ်ၼႆႉၵေႃႈ ၸိုဝ်ႈမၼ်းၵေႃႈ ငၢႆႈငၢႆႈတၢင်းၼိူဝ်ၶႃႈၼေႃႈ။ ဢၼ်တူဝ်ဢၼ်ၽိူမ်ႉထႅမ်မႃးၼႆႉ မီးၶိတ်ႇ တၢင်းၶႂႃမၼ်းၼႆႉ ဢိတ်းၼိုင်ႈၵူၺ်းၶႃႈ။ ၸိုဝ်ႈမၼ်းဝႃႈ တူဝ်လိၵ်ႈဢၼ်တၢင်းသၢႆႉမၼ်း ယဝ်ႉၵေႃႈ တၢင်းတႂ်ႈမၼ်း ယဝ်ႉၵေႃႈ တၢင်းၶႂႃမၼ်း တူဝ်လိၵ်ႈတူဝ်ၼႆႉၶႃႈၼေႃႈ။ တူဝ်လိၵ်ႈတူဝ်ၼႆႉ ဢၼ်တၢင်းသၢႆႉ တၢင်းတႂ်ႈမၼ်း တၢင်းသၢႆႉမၼ်း တၢင်းတႂ်ႈမၼ်း တၢင်းၶႂႃမၼ်း မီးၶွပ်ႇလွမ်ႉဝႆႉၸိူင်ႉၼႆၼႆႉ ႁႂ်ႈတႅမ်ႈတၢင်းၼႂ်းမၼ်းဢွၼ်တၢင်း ႁႂ်ႈတႅမ်ႈတၢင်းၼွၵ်ႈမၼ်းဝၢႆးလင်ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇႁဝ်းတႅမ်ႈမိူဝ်ႈၵႆႈၼၼ်ႉယူႇၶႃႈၼေႃႈ။ တႅမ်ႈတၢင်းၼႂ်းမၼ်းဢွၼ်တၢင်း ယဝ်ႉၵေႃႈ ၸင်ႇၶႂ်ႈမႃးႁဵတ်းပၼ်တၢင်းၼွၵ်ႈမၼ်းၶႃႈ။ မိူၼ်ၸိူင်ႉၼင်ႇ တူဝ်လိၵ်ႈတူဝ်ၼိူဝ် ၶေႃႈထီႉသီႇၼႆႉၵေႃႈ မိူၼ်ၵၼ်ၶႃႈၼေႃႈ မိူဝ်ႈၵႆႈၶႃႈၼေႃႈ။ တူဝ်လိၵ်ႈဢၼ်တူဝ်တၢင်းသၢႆႉမၼ်း တၢင်းတႂ်ႈမၼ်း မီးၶွပ်ႇလွမ်ႉဝႆႉၼၼ်ႉ ႁႂ်ႈတႅမ်ႈတၢင်းၼႂ်းမၼ်းဢွၼ်တၢင်း ယဝ်ႉၵေႃႈ တၢင်းၼွၵ်ႈမၼ်းၵမ်းဝၢႆးလင် မိူၼ်ၵၼ်ၶႃႈ။ ဢၼ်ၼႆႉသမ်ႉ ၽိူမ်ႉမႃးထႅင်ႈတၢင်းၶၢင်ႈမၼ်းၵႃႈၼၼ်ႉၵူၺ်းၶႃႈၼေႃႈ။ တူဝ်တၢင်းတႂ်ႈၼႆႉၵေႃႈ ၶေႃႈထီႉႁႃႈၼႆႉၶႃႈၼေႃႈ ၽိူမ်ႉမႃးတၢင်းၶၢင်ႈမၼ်းၸိူင်ႉၼႆၵူၺ်းၶႃႈ။ ဢူဝ်ႇၶေႇ တူဝ်ၼႆႉ ၶေႃႈထီႉသီႇ ၶေႃႈထီႉႁႃႈၼႆႉၵေႃႈ ငၢႆႈငၢႆႈၵၼ်ၵူၺ်းၶႃႈၼေႃႈ။ တႅမ်ႈတၢင်းၼွၵ်ႈမၼ်းဢွၼ်တၢင်း ယဝ်ႉၵေႃႈ တၢင်းၼႂ်းမၼ်းၵမ်းလိုၼ်းၶႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း ၶေႃႈထီႉႁူၵ်းၶႃႈ။ ဢူဝ်ႇၶေႇ ၶေႃႈထီႉႁူၵ်းၼႆႉၵေႃႈ မီးၸိုဝ်ႈဝႃႈ 左上右包围结构的字，先外后里 ၼႆၶႃႈ။ မၢႆထိုင်ဝႃႈ တူဝ်လိၵ်ႈဢၼ်တၢင်းသၢႆႉ တၢင်းၼိူဝ် တၢင်းၶႂႃမၼ်း မီးၶွပ်ႇလွမ်ႉဝႆႉၼၼ်ႉ တႅမ်ႈၼွၵ်ႈဢွၼ်တၢင်း တၢင်းၼႂ်းဝၢႆးလင် ၼႆၶႃႈ။ ဢူဝ်ႇၶေႇ ပိူင်တႅၵ်ႈတူဝ်ယၢင်ႇမၼ်း မိူၼ်ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ ႁဝ်းတႅမ်ႈဝႃႈ 同 ၼႆၶႃႈၼေႃႈ။ 同 ယဝ်ႉၵေႃႈ မိူၼ်ၸိူင်ႉၼင်ႇ တူဝ် 用 ၼႆၶႃႈ။ ဢူဝ်ႇၶေႇ ၸိူဝ်းၼႆႉၼႆႉ မၼ်းဢမ်ႇပဵၼ်ၶႃႈၼေႃႈ၊ မၼ်းဢမ်ႇပဵၼ်ၶိုၼ်ႈမႃးတၢင်းၼႂ်းမၼ်းၶႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ 用 ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းတႅမ်ႈဝႃႈ 风 ၼႆၶႃႈၼေႃႈ၊ 风။ 风。 ဢၼ်ၼႆႉၵေႃႈမီး 撇 ဢၼ်ၼႆႉၵေႃႈမီး 点 ဢၼ်ၼႆႉၵေႃႈၶႃႈၼေႃႈ 长点 同 用 风。 ဢူဝ်ႇၶေႇ ပိူင်တႅၵ်ႈမၼ်း ၸိုဝ်ႈမၼ်းၵေႃႈ တူဝ်လိၵ်ႈဢၼ် မၢႆထိုင်ဝႃႈ တူဝ်လိၵ်ႈၼႆႉၼႆၶႃႈၼေႃႈ၊ တူဝ်လိၵ်ႈဢၼ်တၢင်းၼိူဝ် တၢင်းသၢႆႉ တၢင်းၶႂႃ မီးၶွပ်ႇလွမ်ႉဝႆႉၼႆၶႃႈ၊ မီးၶွပ်ႇလွမ်ႉဝႆႉၸိူင်ႉၼႆ ႁႂ်ႈတႅမ်ႈတၢင်းၼွၵ်ႈမၼ်းဢွၼ်တၢင်းၼႆၶႃႈ၊ ယဝ်ႉၵေႃႈ တၢင်းၼႂ်းမၼ်းဝၢႆးလင်ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ၊ မိူၼ်ၸိူင်ႉၼင်ႇ ႁဝ်းတႅမ်ႈၵႂႃႇမိူဝ်ႈၵႆႈၼႆႉယဝ်ႉၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပဵၼ်ၶေႃႈထီႉႁူၵ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၵၼ်မႃးတူၺ်း ၶေႃႈထီႉၸဵတ်း ၶေႃႈထီႉၵမ်းလိုၼ်းသုတ်းမႃးၼႆႉၶႃႈ။ ဢူဝ်ႇၶေႇ ၶေႃႈထီႉၸဵတ်းၼႆႉ မီးၸိုဝ်ႈဝႃႈ 上右下包围结构的字，先上后里，在左下 ၼႆၶႃႈ။ မီးတီႈပွင်ႇဝႃႈ တူဝ်လိၵ်ႈဢၼ်တၢင်းၼိူဝ် တၢင်းသၢႆႉ တၢင်းတႂ်ႈ မီးၶွပ်ႇလွမ်ႉဝႆႉ၊ တႅမ်ႈတၢင်းၼိူဝ်ဢွၼ်တၢင်း တၢင်းၼႂ်းၵမ်းလင် ပိၵ်ႉသၢႆႉတႂ်ႈၵမ်းလိုၼ်းၼႆၶႃႈ။ တီႈပွင်ႇမၼ်းၶႃႈၼေႃႈ။ ၵမ်းၼႆႉ ၵူတေတႅမ်ႈၼႄတူဝ်ယၢင်ႇမၼ်းၵွၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းတႅမ်ႈဝႃႈ 一 ၼႆၶႃႈ။ 一 ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းတႅမ်ႈဝႃႈ 最 ၼႆၶႃႈၼေႃႈ။ ၸွႆႈ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၸႅင်ႈ ၼႆၶႃႈ။ ဢူဝ်ႇၶေႇ ၸႅင်ႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းတႅမ်ႈဝႃႈ ၸွႆႈ ၼႆၶႃႈၼေႃႈ။ ၸွႆႈ ၼႆၶႃႈ။ ဢူဝ်ႇၶေႇ သုတ်းၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇမႃးတူၺ်းတီႈပွင်ႇမၼ်းၶႃႈ။ 上左下包围结构的字 ၼႆၶႃႈၼေႃႈ။ 上 ပဵၼ်တႅၵ်ႈမၼ်း 上 ၼႆၵေႃႈ တၢင်းၼိူဝ်၊ 左 ၼႆၵေႃႈ တၢင်းသၢႆႉ၊ 下 ၼႆၵေႃႈ တၢင်းတႂ်ႈ။ 上左下။ တူဝ်လိၵ်ႈဢၼ် တၢင်းၼၼ်ႉၼႆၶႃႈၼေႃႈ၊ တူဝ်လိၵ်ႈဢၼ်မီး တၢင်းၼိူဝ် တၢင်းသၢႆႉ တၢင်းတႂ်ႈ မီးၶွပ်ႇလွမ်ႉဝႆႉ ၸိူင်ႉၼႆၶႃႈ။ ပဵၼ်ၶွပ်ႇလွမ်ႉဝႆႉ တႅမ်ႈတၢင်းၼိူဝ် ယဝ်ႉ တႅမ်ႈတၢင်းၼႂ်းဝႆႉလင် ယဝ်ႉၵေႃႈ ပိၵ်ႉသၢႆႉတႂ်ႈၵမ်းလိုၼ်းၼႆၶႃႈ။ ပိၵ်ႉသၢႆႉတႂ်ႈၵမ်းလိုၼ်း သမ်ႉၸိူင်ႉႁိုဝ်၊ ပိၵ်ႉသၢႆႉ တၢင်းၼႆႉၼေႃႈ သၢႆႉတႂ်ႈၵမ်းလိုၼ်း တၢင်းသၢႆႉတၢင်းတႂ်ႈမၼ်းၵမ်းလိုၼ်းၼႆၶႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ။ ၸိူင်ႉၼၼ် တူဝ်ၼႆႉၶႃႈၼေႃႈ တၢင်းၼိူဝ် လူင်းတၢင်းတႂ်ႈ ယဝ်ႉၵေႃႈ ပိၵ်ႉသၢႆႉတႂ်ႈၵမ်းလိုၼ်း တႅမ်ႈတၢင်းၼိူဝ်ဢွၼ်တၢင်း ယဝ်ႉၵေႃႈ တႅမ်ႈတၢင်းၼႂ်း ယဝ်ႉၵေႃႈ ပိၵ်ႉသၢႆႉတႂ်ႈၵမ်းလိုၼ်း ၸိူင်ႉၼႆၶႃႈ။ ၸိူင်ႉၼၼ် တူဝ် ဢီး တၢင်းၼိူဝ်ဢွၼ်တၢင်း တၢင်းၼႂ်းၵေႃႈမႆႈ ပိၵ်ႉသၢႆႉတႂ်ႈၵမ်းလိုၼ်း။ ဢူဝ်ႇၶေႇ ၸိူင်ႉၼႆၶႃႈ။ ဢူဝ်ႇၶေႇ ၼႆႉၵေႃႈ ပဵၼ်ၶၵ်ႉတွၼ်ႈ လၵ်းပိူင်ၶပ်ႉၶိတ်ႇလိၵ်ႈၶႄႇႁဝ်း တင်းသွင်ႁူဝ်ၶေႃႈၶႃႈၼေႃႈ။ ပၵ်းပိူင်ၶၵ်ႉတွၼ်ႈထီႉၼိုင်ႈၵေႃႈ မီးတႃႇၸဵတ်းၶေႃႈ၊ ပၵ်းပိူင်ၶၵ်ႉတွၼ်ႈထီႉသွင် ဢၼ်ထႅမ်မႃးၼႆႉၵေႃႈ မီးထႅင်ႈၸဵတ်းၶေႃႈ။ ၼႂ်းၵၢၼ်တႅမ်ႈတူဝ်လိၵ်ႈၶႄႇၵူႈတူဝ် တူဝ်ၼၼ်ႉၵေႃႈ တေယူႇသႃႇၸိူဝ်းၼႆႉၵူၺ်းၶႃႈၼေႃႈ။ လုၵ်ႈႁဵၼ်းၶဝ်တင်းသဵင်ႈၶႃႈ တွၼ်ႈတႃႇတူဝ်ယၢင်ႇမၼ်းၵေႃႈ ႁႂ်ႈလုၵ်ႈႁဵၼ်းၶဝ် ၽိုၵ်းတႅမ်ႈၼမ်ၼမ်ၶႃႈၼေႃႈ။ ပေႃးဝႃႈ လုၵ်ႈႁဵၼ်းၶဝ် ၽိုၵ်းတႅမ်ႈတူဝ်လိၵ်ႈ တူဝ်ယၢင်ႇမၼ်း သႃႇၸိူဝ်းၼႆႉ လွႆးမိုဝ်းယဝ်ႉၼႆ တႃႇတေၵႂႃႇတႅမ်ႈတူဝ်လိၵ်ႈ တၢင်ႇၸိူဝ်ႉတၢင်ႇတူဝ်ၸိူဝ်းၼၼ်ႉၵေႃႈ မၼ်းတေၸႂ်ႉလွၵ်းလၢႆးတႅမ်ႈ ဢၼ်ၵဝ်ႇၶိုၼ်းၵူၺ်းၶႃႈၼေႃႈ။ မၼ်းမီးလၢၵ်ႇလၢႆးလိူဝ်သေၼႆႉထႅင်ႈယဝ်ႉၶႃႈ လုၵ်ႈႁဵၼ်းၶဝ်တင်းသဵင်ႈၶႃႈ။ ဢၼ်ၼႂ်းၶၵ်ႉတွၼ်ႈၵၢၼ်ႁဵၼ်းၽိၼ်းဢိၼ်းႁဝ်း ၶၵ်ႉတွၼ်ႈၵၢၼ်ႁဵၼ်းၶိတ်ႇလိၵ်ႈၶႄႇႁဝ်း ၶၵ်ႉတွၼ်ႈၵၢၼ်ႁဵၼ်းလၢႆးပွင်ၶိတ်ႇမၼ်း ၼႂ်းသၢမ်ႁူဝ်ၶေႃႈယႂ်ႇမၼ်း ယဝ်ႉၵႂႃႇယဝ်ႉၶႃႈၼေႃႈ။ သိုပ်ႇၼၼ်ႉၵေႃႈ ႁဝ်းတေလဵပ်ႈႁဵၼ်း ၼႂ်းၶၵ်ႉတွၼ်ႈထီႉသီႇၼႆႉ ႁဝ်းတေလဵပ်ႈႁဵၼ်း ပူႇသူဝ်ႇမၼ်းၼႆၶႃႈ။ လုၵ်ႈႁဵၼ်းၶဝ်တင်းသဵင်ႈၶႃႈ ပူႇသူဝ်ႇမၼ်းၵေႃႈ ပဵၼ်တူဝ်လိၵ်ႈၵွပ်ႈၶၢင်ႈမၼ်းၶႃႈၼေႃႈ။ ပူႇသူဝ်ႇမၼ်းၼႆႉၵေႃႈ တေပဵၼ်တူဝ်လိၵ်ႈၵွပ်ႈၶၢင်ႈ ၶွင်တူဝ်လိၵ်ႈၶႄႇ ၸိူဝ်းၼႆႉၶႃႈ။ ပေႃးဝႃႈဝၢႆးသေ ႁဝ်းႁဵၼ်းပူႇသူဝ်ႇမၼ်းယဝ်ႉၼႆၵေႃႈ ၼႂ်းၶၵ်ႉတွၼ်ႈၵၢၼ်တႅမ်ႈတူဝ်လိၵ်ႈၶႄႇၼၼ်ႉ ဢမ်ႇမီးသင်ထႅင်ႈယဝ်ႉၶႃႈၼေႃႈ။ လုၵ်ႈႁဵၼ်းၶဝ်တင်းသဵင်ႈၶႃႈ သိုပ်ႇၼၼ်ႉၵေႃႈ ႁဝ်းတေႁူပ်ႉထူပ်းၵၼ်ထႅင်ႈ ၼႂ်းၶၵ်ႉတွၼ်ႈၼႃႈ။